မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လူမ်းလူင်ႁႅင်းၼႃႇလႄႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၼႆဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလူင်ႁႅင်းၼႃႇၼႃႇ ၽတ်ႉၶဝ်ႈတီႈဝဵင်း ရီႇဢူဝ်ႇ တေႇ ၸႃႇၼေႇရူဝ်ႇ လႄႈ မၢင်ပိုၼ်ႉတီႈ ၼႂ်းၸႄႈမိူင်း သဝ်ႇပဝ်ႇလူဝ်ႇ မိူင်းပရႃႇၸီးလ် ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်းၼႆႉ ႁႃႈၵေႃႉ။ လိူဝ်သေၼၼ်ႉၵေႃႈ တိူဝ်ႉၶိူၵ်ႈပႃး လွင်ႈဢွၵ်ႇၶၢဝ်းတၢင်းၶႃႈ။ ၾႆးၾႃႉၵေႃႈ လပ်းမွတ်ႇ ၵႂၢင်ႈၵႂၢင်ႈၶႂၢင်ၶႂၢင် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လူမ်းၼႆႉမၼ်းႁႅင်း 100 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၶႃႈ။ ၽတ်ႉဢဝ်တူၼ်ႈမႆႉၼႆႉ ႁၵ်းလူမ်ႉမွၵ်ႈ 90 တူၼ်ႈပၢႆ ႁဵတ်းႁႂ်ႈဢၼ်ပဵၼ်လူတ်ႉၾႆးတႂ်ႈလိၼ်တင်းသၢမ်သၢႆၼႆႉၵေႃႈ လႆႈၵိုတ်းၶႃႈ။ ၵူၼ်းဝၢၼ်ႈၵူၼ်းမိူင်းလၢႆႁဵင်ၵေႃႉၼႆႉၵေႃႈ လႆႈၶၢင်ႉၶမ်ဝႆႉယူႇ လၢႆတီႈလၢႆတၢင်းၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢၼ်ပဵၼ်လူတ်ႉၾႆးယထႃးၼႆႉ မၼ်းလႅတ်ႈႁဝ်းသင်ႁဝ်း ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ်သွင်ၵေႃႉ ယွၼ်ႉၵွပ်ႈပိူဝ်ႈဝႃႈ လူမ်းႁႅင်းၼႃႇၼႆႁေၵေႃႈ ၽတ်ႉဢဝ်ႁူဝ်ႉၼႆႉ ၵူၼ်ႇပင်းတဵင် တီႈၼႂ်းဝဵင်း ရီႇဢူဝ်ႇ တေႇ ၸႃႇၼေႇရူဝ်ႇၶႃႈ လႄႈ တီႈဝဵင်းသၢၼ်ႇတူဝ်ႇ ၼႂ်းၸႄႈမိူင်း သဝ်ႇပဝ်ႇလူဝ်ႇ ၼၼ်ႉသမ်ႉၵေႃႈ ၺႃးလူမ်းလူင်တၢင်းႁႅင်းၼႆႉ 111 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၶႃႈ။ တီႈၼၼ်ႈၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇထႅင်ႈၼိုင်ႈၵေႃႉ ဝၢႆးလင်သေ ထုၵ်ႇၺႃးတူၼ်ႈမႆႉၼႆႉ လူမ်ႉတဵင်။ ၼွၵ်ႈလိူဝ်သေၼၼ်ႉၵေႃႈ မီးၵူၼ်းတမ်ႇငႃႇလႃႇၼမ်ႉ ဢၼ်ႁၢႆၵႂႃႇလႄႈ ၸိူင်ႉၼႆၵေႃႈမီးၶႃႈ။ ဢၼ်ပဵၼ်ၵႂၢင်းႁိူဝ်းမိၼ် လၢႆတီႈလၢႆတၢင်း တီႈၼႂ်းဝဵင်း ရီႇဢူဝ်ႇ တေႇ ၸႃႇၼေႇရူဝ်ႇ လႄႈတင်း ဝဵင်းသဝ်ႇပဝ်ႇလူဝ်ႇၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ။ ထိုင်တီႈ လႆႈႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်း ၸူဝ်ႈၶၢဝ်း ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈလူမ်းလူင် လူမ်းလူင်ၼႆႉ မိူၼ်ႁၢင်ႈဝႃႈ မၼ်းဢမ်ႇလီၵူဝ်လႄႈ မၼ်းဢမ်ႇတိူဝ်ႉ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈငိၼ်းၵေႃႈဢမ်ႇႁူႉၶႃႈၼေႃႈ။ ၼႂ်းတူင်ႇဝူင်းႁဝ်းၶႃႈ မၢင်ၵေႃႉမၢင်ၵူၼ်း မၢင်ပွၵ်ႈမၢင်လႂ်ၼႆႉ တေၵႆႉငိၼ်းပိူၼ်ႈၵိူဝ်ႉၵၼ်ၶႃႈၼေႃႈဝႃႈ ဢလူဝ်း ၵေႃႉၼႆႉလူမ်းလူင်ၼႃႇ ၵူၼ်းၵေႃႉၼၼ်ႉ မၼ်းဢုပ်ႇမၼ်းလၢတ်ႈလူမ်းလူင်ၼႃႇၼႆ ၸွင်ႇယၢမ်ႈငိၼ်းၶႃႈ။ ၶေႃႈၵႂၢမ်းဢၼ်ဝႃႈ ၵူၼ်းၵေႃႉၼၼ်ႉလူမ်းလူင်ၼႃႇၼႆၼၼ်ႉ ၼႂ်းဢၼ်ၶႃႈပွင်ႇၸႂ်တႄႉၵေႃႈ မိူၼ်ၸိူင်ႉၼင်ႇဝႃႈ လၢတ်ႈယဝ်ႉဢမ်ႇႁဵတ်း လၢတ်ႈယဝ်ႉဢမ်ႇပဵၼ်ၸွမ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ဢၼ်တီႈပီႈၼွင်ႉႁဝ်းၶဝ်ပွင်ႇၸႂ်ၶႃႈလူး မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၸိူင်ႉႁိုဝ် ဢၼ်ပိူၼ်ႈၵိူဝ်ႉၵၼ်ဝႃႈ ပဵၼ်ၵူၼ်းလူမ်းလူင် ဝႃႈသင်ဝႃႈ ၸိူင်ႉၼႆၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼွၵ်ႈမိူင်းတႄႉ လူမ်းလူင်ၵေႃႈ မၼ်းလီၵူဝ်မိူၼ်ၵၼ်ၶႃႈၼေႃႈ။ မၼ်းၵေႃႈၸၢင်ႈတိူဝ်ႉၶိူၵ်ႈႁႅင်းမိူၼ်ၵၼ်ႁႄႉၼႆၼႃႇ။ မိူၼ်ၼင်ႇမိူဝ်ႈပူၼ်ႉမႃးၵေႃႈ မၼ်းမီးၶႃႈၼေႃႈ လူမ်းလူင်ၽတ်ႉဢဝ်ၵႃးၶိုၼ်ႈၵႂႃႇၼိူဝ်ၵၢင်ႁၢဝ် လူမ်းလူင်ၽတ်ႉဢဝ်ၵူၼ်းပိဝ် ဝႃႈသင်ဝႃႈၼႆၶႃႈၼႃႇ။ လူမ်းၼႆႉၵေႃႈ လီၵူဝ်ယူႇၼင်ႇၵဝ်ႇႁႄႉၼႆၼႃႇၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵူၼ်းပၢႆႈၽေးတင်းၼမ်တင်းလၢႆ ပေႃႇၶဝ်ႈတီႈမိူင်းသပဵၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈ ပေႃးယဝ်ႉၵေႃႈ တုၵ်းယွၼ်းႁႂ်ႈၽူႈယႂ်ႇၵူၼ်းလူင်ၶဝ်ၼႆႉၶႃႈ ႁႂ်ႈလႆႈပိုၼ်ၽၢဝ်ႇငဝ်းလၢႆး ၶိုၵ်ႉၶၵ်ႉ ယဝ်ႉၵေႃႈ ႁႃလၢႆးတၢင်းၵႄႈလိတ်ႈ ဝၢႆးလင်သေ မီးၵူၼ်းပၢႆႈၽေးတင်းၼမ်တင်းလၢႆ ၶဝ်ႈမႃးမွၵ်ႈ 2000 ၵေႃႉ ၸိူင်ႉၼႆ ၼႂ်းၶၢဝ်းတၢင်းမွၵ်ႈ 10 ဝၼ်းၵႂႃႇၼၼ်ႉၵူၺ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၵူၼ်းပၢႆႈၽေးလၢႆပၢၵ်ႇၵေႃႉၼႆႉ ၸိူဝ်းၶဝ်ၼႆႉၵေႃႈ လုၺ်းၼမ်ႉၶၢမ်ႈလႅၼ်လိၼ် ၸိူဝ်းၶဝ်လုၵ်ႉမႃးတီႈမေႃႇရေႃႇၵူဝ်ႇ ယဝ်ႉၵေႃႈ ၶဝ်ႈမႃးသူႇၸူး တီႈၼႂ်းဝဵင်းသႄးတႃး ၽွင်းၵၢင်ၸဝ်ႉဝၼ်းထီႉ 30 ၼႆၶႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ၸၢဝ်းမေႃႇရေႃႇၵူဝ်ႇ ပဵၼ်ၵူၼ်းသႅၼ်းၼုမ်ႇၶႃႈၼေႃႈ သႅၼ်းဢႃႇယုလဵၵ်ႉ မီးတင်းၽူႈယိင်းလႄႈ ၽူႈၸၢႆး ၸိူင်ႉၼႆၶႃႈၼႃႇ။ ၸိူဝ်းၶဝ်ၼၼ်ႉ လၢႆလၢႆၵေႃႉၼႆႉၵေႃႈ ယူႇၼႂ်းသၢႆငၢႆငဝ်းလၢႆး တီႈမိူၼ်ၸိူင်ႉဝႃႈ တေႃႉမႆႈၶဝ်ႈၼႃယဝ်ႉ ႁဵတ်းၼႆၼၼ်ႉၼႃႇ။ ဝၢႆးလင်သေ ၸိူဝ်းၶဝ်ၼႆႉၵေႃႈ လုၺ်းၼမ်ႉၵၼ်ၼေႃႈ ၶဝ်ႈမႃးတၢင်းၾင်ႇမိူင်းသပဵၼ်းၼႆႉၶႃႈ။ ယူႇတီႈၽူႈမီးပုၼ်ႈၽွၼ်းၼႆႉၵေႃႈ လၢတ်ႈဝႃႈ မီးၵူၼ်းပၢႆႈၽေး ဢၼ်ၶဝ်ႈမႃးသူႇၸူးၼႂ်းပိုၼ်ႉတီႈၼႆႉ မီး 1500 ထိုင် 2000 ၵေႃႉလႄႈ ၸိူဝ်းၼႆႉ ၼႂ်းၶၢဝ်းတၢင်း 10 ဝၼ်း တီႈပူၼ်ႉမႃးၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ တုၵ်းယွၼ်းထိုင်လူင်ပွင်ၸိုင်ႈၵၢင် ႁႂ်ႈၶဝ်ႈတူၺ်းၵုမ်းၵမ် သၢႆငၢႆငဝ်းလၢႆးမၼ်းသေၵေႃႈ ႁႃလၢႆးတၢင်းၵႄႈလိတ်ႈပၼ်သေၵမ်း ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၵူၼ်းပၢႆႈၽေး ဢၼ်တီႈၶိုၼ်ႈၾင်ႇမႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉတႄႉ မၼ်းၵေႃႈႁမ်ႉၼမ်ၼႆၼၼ်ႉၶႃႈၼႃႇၼေႃႈ။ မၢင်ၸိူဝ်းၼႆႉၵေႃႈလၢတ်ႈဝႃႈ ပဵၼ်ၵူၼ်းၼုမ်ႇၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉၵေႃႈ မီးလွင်ႈၶဵင်ႇတႃႉယူႇၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ ႁူင်းသဝ်းၵူၼ်းပၢႆႈၽေး ႁူင်းသဝ်းဢၼ်ႁပ်ႉႁွင်းၵူၼ်းပၢႆႈၽေး ဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈသမ်ႉ ၶႂ်ႈယၢပ်ႇၶႃႈၼေႃႈ။ ယွၼ်ႉၵွပ်ႈဝႃႈ မၼ်းမီးလွင်ႈၵပ်ႉၵိၼ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ်ၵူၼ်းလူႉသဵင်ႈသႃႇၸႃႇ ယွၼ်ႉၵွပ်ႈဝႃႈ ၸူမ်ၼမ်ႉၼႆႉ ၽိူမ်ႉထႅင်ႈသွင်ၵေႃႉၶႃႈ။ ႁဵတ်းပေႃးဝႃႈမႃးၼပ်ႉသွၼ်ႇႁူမ်ႈတႄႉၵေႃႈၼႆႉ ၵူၼ်းဢၼ်လူႉသဵင်ႈသႃႇၸႂ်ၵႂႃႇ ယွၼ်ႉၵွပ်ႈဝႃႈ ပၢႆႈၽေးၼႆႉၼႆႉ ၽိူမ်ႉၶိုၼ်ႈပဵၼ် 29 ၵေႃႉယဝ်ႉၼႆဢေႃႈ ၼႂ်းပီ 2026 ၼႆႉၶႃႈ။ ဝဵင်းသႄႇတႃႇလႄႈ မႄႇရီႇယႃႇၼႆႉ ပဵၼ်လႅၼ်လိၼ်ၶွင်သပဵၼ်ႇၶႃႈ။ ပေႃးယဝ်ႉၵေႃႈ ပဵၼ်ပိုၼ်ႉတီႈဢၼ်မီးလႅၼ်လိၼ်တိတ်းၸပ်းၵၼ်တင်း ၵူၼ်းဢႅပ်ႉၾရိၵႃႉၵမ်းသိုဝ်ႈၼႆဢေႃႈ။ ၵွပ်ႈၼၼ်လႄႈ ပိုၼ်ႉတီႈတီႈၼႆႉၵေႃႈ ယဵၼ်းပဵၼ်ၼိုင်ႈၼႂ်းသဵၼ်ႈတၢင်း ပိူင်လူင်မၼ်း တီႈဢၼ်ၵူၼ်းပၢႆႈၽေးၶဝ် ၶဝ်ႈမႃးသူႇၸူးတီႈၵုၼ်ယူးရူပ်ႉ လွမ်ၶဝ်ႈမိူင်းလူၺ်ႈတီႈဢမ်ႇၸွမ်းပိူင် တေလႆႈဝႃႈၸိူင်ႉၼႆယဝ်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ World Forum တၢင်ႇဝႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းတႆးၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပၢင်ပၼ်တၢင်းႁူႉတၢင်းႁၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း RCSS/SSA လႆႈဢွၼ်ႁူဝ် ၸုမ်းဢိူင်ႇၼွင်ႁီး လႄႈ ၾၢႆႇပၢႆးယူႇလီ ႁူမ်ႈလူၺ်ႈပေႃႈမႄႈပီႈၼွင်ႉၵူၼ်းမိူင်းသေ ၸတ်းႁဵတ်းပၢင်ပၼ်ပိုၼ်ႉႁူႉ တီႈၵျွင်းမုၼ်ၸဝ်ႈ ဝၢၼ်ႈသၢမ်ၶႃ ဢိူင်ႇၼွင်ႁီး ၸႄႈဝဵင်းၼမ်ႉၸၢင် မီးၽူႈၶိုၼ်ႈႁွတ်ႈတင်းမူတ်း 99 ၵေႃႉ။ တီႈၼႂ်းပၢင်ပၼ်ၵႂၢမ်းႁူႉၼၼ်ႉ လၢတ်ႈလူၺ်ႈလွင်ႈၵၢၼ်ဢုပ်ႉပိူင်ႇ ပၵ်းပိူင်ၶေႃႈႁၢမ်ႈ လွင်ႈတူင်ႇဝူင်းၵူၼ်း လွင်ႈၽေးယႃႈမဝ်းၵမ် လွင်ႈပၢႆးယူႇလီ လွင်ႈပၢႆးပိင်ႇၺႃႇ လႄႈ လွင်ႈၸမ်ၸႂ်မိုတ်ႈၵိုဝ်းၵၼ် ၸဵမ်ၸိူဝ်းၼႆႉ။ ၼႂ်းလိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈၽူႈမီးပုၼ်ႈၽွၼ်း ၵေႃႉသိုၵ်းၵေႃႉႁၢၼ် RCSS/SSA လႆႈဢွၼ်ၵၼ်ႁဵတ်းသၢင်ႈတူင်ႉၼိုင် ဢမ်ႇဝႃႈၵၢၼ်ႁူပ်ႉထူပ်းပၼ်ၵႂၢမ်းႁူႉၵူၼ်းမိူင်း လူင်းပိုၼ်ႉတီႈယူတ်းယႃပၢႆးယူႇလီၵူၼ်းမိူင်း ပူၵ်းပွင်ၸွႆႈထႅမ်ၵူၼ်းမိူင်း လႄႈၸိူဝ်းၼႆႉ လႆႈဝႃႈၼမ်တႄႉတႄႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Tai Freedom တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၽိူမ်ႉထႅမ်ပၼ်တၢင်းႁူႉတၢင်းႁၼ် ဢမ်ႇၼၼ်ၵေႃႈ ဢုပ်ႇဢူဝ်းမႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။